မႂ်ႇသုင်ၶႃႈ ပီႈၼွင်ႉၵူၼ်းမိူင်းတႆးတင်းသဵင်ႈ တူဝ်ၸႂ်သွင်ပိူင် ၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ဝၼ်းထီႉ 27 လိူၼ်ၵျူႇလၢႆႇ ပီၶရိတ်ႉ 2012 ပီတႆး 2106 ၼီႈ တုတိယလိူၼ် 8 မႂ်ႇ 9 ၶမ်ႈ ဝၼ်းသုၵ်း ႁူင်းပွႆႇသဵင် RFA တႄႇၶပ်းမၢႆပွႆႇသဵင်ၾၢႆႇတႆးယူႇဢေႃႈ။ ၸၢႆးၽူင်းၶႃႈ တႄႇၶၢဝ်ႇပၢင်တိုၵ်းပွတ်းမိူင်းပူး ဢွၼ်တၢင်းၶႃႈလႄႈ။ ဝၼ်းထီႉ 22 ပူၼ်ႉမႃးၼႆႉ သိုၵ်းမၢၼ်ႈ ၶမယ 360 တင်း ပျီႇတူႉၸိတ်ႉ ႁူမ်ႈႁႅင်းသိုၵ်း 80 ၶိုၼ်ႈယိုဝ်းတပ်ႉပၢင်သဝ်းသိုၵ်းတႆး ၼႂ်းဢိူင်ႇမိူင်းပူး ၸႄႈဝဵင်းမိူင်းပဵင်း။ ၾၢႆႇသိုၵ်းတႆး ထႅမ်ႁႅင်းသိုၵ်း ဝႅတ်ႉလွမ်ႉၶွပ်ႇၼွၵ်ႈသေ သွင်ၾၢႆႇ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း တင်ႈတႄႇၵၢင်ဝၼ်းတဵင်ႈ တေႃႇထိုင်ႁူဝ်ၶမ်ႈ တင်းသွင်ၾၢႆႇ မီးလွင်ႈလူႉသုမ်းၽွင်ႈ ဝႃႈၼႆ။ လိူဝ်ၼႆႉ ဝၼ်းထီႉ 18 ယၢမ်းႁူဝ်ၶမ်ႈ 4 မူင်းၶိုင်ႈ သိုၵ်းမၢၼ်ႈ ၶလယ 41 တႂ်ႈတိူင်းသိုၵ်း ယမခ ငဝ်ႈငုၼ်း ပၵ်းဝဵင်းလႃႈသဵဝ်ႈ ဢွၵ်ႇငႃးသိုၵ်း ၵႂႃႇတူင်ႉၼိုင် တၢင်းဝၢၼ်ႈၼႃးၽႅမ်း သီႇပေႃႉ ၵႂႃႇတီႉဢဝ်ၸၢႆးမွင်ႇ ဝၢၼ်ႈၼႃးၽႅမ်း ႁႂ်ႈၵႂႃႇသူင်ႇတၢင်း။ ပေႃးဢွၵ်ႇၵႂႃႇၽႅဝ်ၼႂ်းထိူၼ်ႇ ၽၢႆႇဢွၵ်ႇဝၢၼ်ႈၼႃးၽႅမ်းၵေႃႈ ပဵၼ်ပၢင်တိုၵ်းၵၼ်တင်းသိုၵ်းတႆး SSPP/SSA။ သိုၵ်းမၢၼ်ႈၸီႉၼႄဝႃႈ ၸၢႆးမွင်ႇ သူင်ႇတၢင်းႁႂ်ႈမႃးၽႃႇၺႃးသိုၵ်းတႆးၼႆသေ ယိုဝ်းတၢႆပႅတ်ႈ။ ၼွၵ်ႈသေၼၼ်ႉ သိုၵ်းမၢၼ်ႈတီႉပႃးၸၢႆးသေႃးၵဵင်းႁၢႆး ဢႃႇယု 38 မတ်ႉလၵ်ႉဢဝ်ၵႂႃႇၸွမ်းၶဝ် တၢႆႁိုဝ်ၶီးႁိုဝ်ဢမ်ႇႁူႉ ႁဵတ်းႁႂ်ႈၵူၼ်းၼၢင်းလင်မႆႈၸႂ် ပဵၼ်ၼမ်ႉႁူၼမ်ႉတႃ။ ၽူႈၵွၼ်းတိူင်းသိုၵ်းလႃႈသဵဝ်ႈၵေႃႈ ၸီႉသင်ႇဝႆႉဝႃႈ ႁႂ်ႈသိုၵ်းတႆး SSPP/SSA ထွၼ်ဢွၵ်ႇပိုၼ်ႉတီႈ ၼႂ်းၸႄႈဝဵင်းလႃႈသဵဝ်ႈ လႄႈတင်းၸႄႈဝဵင်းသီႇပေႃႉ ၶၢဝ်းတၢင်း 5 ဝၼ်း တေၵႂၢတ်ႇလၢင်ႉပိုၼ်ႉတီႈ ဝႃႈၼႆ။ ၵူၼ်းဝၢၼ်ႈၵူၼ်းၼႃး ဢွၼ်ၵၼ်မႆႈၸႂ်ထႅင်ႈ ယွၼ်ႉပိူဝ်ႈပဵၼ်ၽွင်းၶၢဝ်းႁဵတ်းႁႆႈႁဵတ်းၼႃး။ ဢိင်ၼိူဝ်သိုၵ်းမၢၼ်ႈ ပူၼ်ႉပႅၼ်ၶေႃႈၵိၼ်ၵႅၼ်ႇငမ်းယဵၼ်သေ ႁႅၼ်းသိုၵ်းလေႃႇတိုၵ်း တပ်ႉသိုၵ်းၸိုင်ႈတႆးသွင်ၸုမ်းၼႆႉ ၸဝ်ႈယွတ်ႈသိုၵ်းလၢတ်ႈဝႃႈ တေတႅမ်ႈလိၵ်ႈထိုင်ၸွမ်ၸိုင်ႈတဵင်းသဵင် ႁႂ်ႈထတ်းသၢင်ၶိုၼ်းၵၢၼ်ၵေႃႇသၢင်ႈလွင်ႈငမ်းယဵၼ်။ သင်ၶေႃႈတူၵ်းလူင်းၵိုတ်းတိုၵ်းဢဝ်ငမ်းယဵၼ်ၵမ်းၼႆႉ လူႉၵွႆ တေဢမ်ႇလီၵၼ်ၶိုၼ်းငၢႆႈငၢႆႈယဝ်ႉ ဝႃႈၼႆ။ ဝၼ်းထီႉ 22 ပူၼ်ႉမႃးၼႆႉ ဢူးဢွင်ႇမိၼ်း ၽွင်းလူင်ၾၢႆႇလူတ်ႉၾႆး ၵႅမ်ႁူဝ်ပဝ်ႈၶွမ်ႇတီႇၵေႃႇသၢင်ႈလွင်ႈငမ်းယဵၼ် မိူင်းႁူမ်ႈတုမ် ႁူပ်ႉဢုပ်ႇၸဝ်ႈၶုၼ်ထုၼ်းဢူး ၽူႈၼမ်းငဝ်ႈငုၼ်းတီႇမူဝ်ႇၶရေႇသီႇၸိူဝ်ႉၶိူဝ်းတႆး တီႈႁွင်ႈလူမ်းမျၢၼ်ႇမႃႇဢီးၵရႅတ်ႉ ဝဵင်းတႃႈၵုင်ႈ။ ဢူးဢွင်ႇမိၼ်း တုၵ်းယွၼ်းႁႂ်ႈၸဝ်ႈၶုၼ်ထုၼ်းဢူး ၶဝ်ႈႁူမ်ႈၶိုင်သၢင်ႈၵၢၼ်ၵေႃႇသၢင်ႈလွင်ႈငမ်းယဵၼ်။ ၸဝ်ႈၶုၼ်ထုၼ်းဢူးလၢတ်ႈဝႃႈ တေၸွႆႈထႅမ်ပၼ်ယူႇ ၵူၺ်းၵႃႈဢမ်ႇႁပ်ႉပၢၵ်ႇတင်းပိုၵ်း။ ပိူင်လူင်ၶႂ်ႈႁႂ်ႈၾၢႆႇသိုၵ်းလႄႈၾၢႆႇၽွင်းငမ်းလူင်ပွင်ၸိုင်ႈ ပဵၼ်ၶေႃႈလဵဝ်သဵင်လဵဝ်။ လၵ်းၼမ်းၵေႃႇသၢင်ႈငမ်းယဵၼ်ၶွင်လူင်ပွင်ၸိုင်ႈပႅတ်ႇၶေႃႈၼၼ်ႉၵေႃႈ ဢၼ်ၸၢဝ်းၶိူဝ်းႁပ်ႉႁွင်းလႆႈၵူၺ်း မီး 1 တေႃႇ 4 ၵူၺ်း။ မၢႆ 5 တေႃႇမၢႆ 8 ႁႂ်ႈတင်ႈပႃႇတီႇၵၢၼ်မိူင်း ႁႂ်ႈၶဝ်ႈယူႇတႂ်ႈႁွင်ႈၵၢၼ်လူင်ၾၢႆႇၵႅတ်ႇၶႄလူင်ပွင်ၸိုင်ႈတင်းပိုၵ်း ၸိူဝ်းၼႆႉတႄႉ တေဢမ်ႇပဵၼ်မႃးလႆႈ ဝႃႈၼႆ။ ဝၼ်းထီႉ 17 ပူၼ်ႉမႃးၼႆႉ ၶုၼ်ႁၢၼ်ဝေႇလိၼ်းဢူး တပ်ႉၶလယ 290 ၼမ်ႉၽၵ်းၵႃ ၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ ပေႃႉထုပ်ႉၸၢႆးၵျေႃႇဢေးထုၼ်း ႁွင်ႉၸၢႆးပီး ၸဝ်ႈၶွင်ႁူင်းႁႅမ်းတပႄး ဝဵင်းၼမ်ႉၶမ်း ယွၼ်ႉၶုၼ်ႁၢၼ်ဝေႇလိၼ်းဢူး လၵ်ႉၶၢမ်ႈႁူဝ်ႉၶဝ်ႈႁိူၼ်းပိူၼ်ႈသေ ၵၢၼ်းၶဝ်ႈႁူင်းႁႅမ်းလႄႈ လႆႈထဵင်မေႃးၵၼ်။ ဝေႇလိၼ်းဢူး တိုတ်ႉၵွင်ႈပွတ်းယိုဝ်းသႂ်ႇ ဢမ်ႇပဵၼ်ၾႆး သမ်ႉဢဝ်ၶွၼ်ႉၾၢႆႇၽွင်းငမ်းၸႂ်ႉၼႂ်းသိုၵ်းၼၼ်ႉ ပေႃႉထုပ်ႉၸၢႆးပီးလႄႈ ၶဵဝ်ႈႁၵ်းသွင်သိၵ်ႈ။ လွင်ႈၼႆႉ ပေႃးယွၼ်ႇပၼ် ယွၼ်ႉၵူဝ်သိုၵ်းမၢၼ်ႈၶိုၼ်ႈၶၼ် သိုပ်ႇပေႉၵိၼ်လူလၢႆ ပေႃႉထုပ်ႉၵူၼ်းဝၢၼ်ႈၵူၼ်းမိူင်းထႅင်ႈလႄႈ ပိူဝ်ႈတႃႇဢဝ်တၢင်းၽိတ်းၸွမ်းပၵ်းၸွမ်းပိူင်ၼၼ်ႉ တူဝ်ၸၢႆးပီးလႆႈယိုၼ်ႈလိၵ်ႈထိုင် တွၵ်ႇတိူဝ်ႇၸၢႆးၵျေႃႇဢူင်း ၽွင်းတႅၼ်းၵူၼ်းမိူင်းၸႄႈဝဵင်းၼမ်ႉၶမ်း ႁႂ်ႈသိုပ်ႇတၢင်ႇထိုင် ႁူဝ်ပဝ်ႈသၽႃးၸိူဝ်ႉၸၢတ်ႈ ပျီႇတူႉလုတ်ႉတေႃႇ ဢုၵ်ႉၵထ ဢူးသူၺ်ႇမၢၼ်း ၽိုၼ်မိူၼ်သူင်ႇထိုင် ၸွမ်ၽွင်းလူင်ၸိုင်ႈတႆး ၽူႈမီးပုၼ်ႈၽွၼ်း ပႃးၸဵမ်ၽူႈၵွၼ်းတိူင်းသိုၵ်းလႃႈသဵဝ်ႈလႄႈ တပ်ႉပျူႇႁႃႇၵူတ်ႉၶၢႆ ဝႃႈၼႆ။ ၶၢဝ်ႇငၢဝ်းၾၢႆႇတႆး တွၼ်ႈၼႃႈဝူင်ႈၼႆႉ သုတ်းယဝ်ႉတီႈၼႆႈဢေႃႈ။